မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈထီႉ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တင်းသၢမ်တွၼ်ႈၼႆႉၵေႃႈ ပဵၼ်ၽေးၾႃႉၽႃႇၼႆဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၶႃႈ ၾႃႉၽႃႇသႂ်ႇႁူင်းၼမ်ႉမၼ်း တီႈမိူင်းထႆး။ ထႅင်ႈတွၼ်ႈၼိုင်ႈ ၼၢင်းယိင်းၵေႃႉၼိုင်ႈ ထုၵ်ႇၺႃးၾႃႉၽႃႇ မိူဝ်ႈၽွင်းတီႈမၼ်းၼၢင်းမႆႈၸႂ်ဝူဝ်းသေၵေႃႈ ဢဝ်ဝူဝ်းၶဝ်ႈၶွၵ်ႈယဝ်ႉၼၼ်ႉၼႆဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၾႃႉၽႃႇသႂ်ႇႁူင်းသဝ်းၶႃႈ ထိုင်တီႈၾႆးလုၵ်ႉမႆႈသေၵေႃႈ ၾႆးမႆႈၵႂႃႇသွင်လင်ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၾႃႉၽႃႇသႂ်ႇႁူင်းၼမ်ႉမၼ်း တီႈမိူင်းထႆးၼႆဢေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈထီႉ 5 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈ 4 မူင်းၶိုင်ႈၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ် ၾႃႉၽႃႇသႂ်ႇႁူင်းၵဵပ်းၼမ်ႉမၼ်းလိပ်းၶႃႈ တီႈၼႂ်းႁူင်းထွင်ၼမ်ႉမၼ်း ၶွမ်ႇပၼီႇထႆးဢွႆး ၸမ်ၵၢတ်ႇ မႁႃၶျူၼ်း ၸႄႈတွၼ်ႈၶျူၼ်းပူႇရီႇ မိူင်းထႆး ထိုင်တီႈႁဵတ်းႁႂ်ႈၾႆးလုၵ်ႉမႆႈႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၶႄၾႆးသေၵေႃႈ ၵုမ်းၵမ်ဝႆႉလႆႈၼႆၶႃႈ။ ဢမ်ႇမီးၵူၼ်းလႆႈႁပ်ႉလွင်ႈတၢင်းၸဵပ်း ပေႃးယဝ်ႉၵေႃႈ ဢမ်ႇတိူဝ်ႉၶိူၵ်ႈတေႃႇသၽႃႇဝသိင်ႇဝႅတ်ႉလွမ်ႉ တၢင်းပွတ်းတွၼ်ႈၸိူဝ်းၼၼ်ႉႁဵတ်းၼႆၶႃႈၼေႃႈ။ သၢႆငၢႆငဝ်းလၢႆးၼႆႉၵေႃႈ ပွၵ်ႈၶိုၼ်းမိူၼ်ၵဝ်ႇၶႃႈ ၸၢင်ႈပၼ်ၵၢၼ်ၶိုၼ်းလႆႈမိူၼ်ၵဝ်ႇၼႆၼေႃႈ။ လွင်ႈလူႉလွင်ႈသုမ်းတႄႉ တိူဝ်ႉၶိူၵ်ႈသင်ၸိူင်ႉႁိုဝ်လၢႆလၢႆ ဢၼ်ဝႃႈၼၼ်ႉ တၢင်းၾၢႆႇၶွမ်ႇပၼီႇတေသိုပ်ႇၵူတ်ႇထတ်းၵႂႃႇၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၼၢင်းယိင်းၵေႃႉၼိုင်ႈ မၼ်းၼၢင်းၼႆႉ မႆႈၸႂ်ဝူဝ်းၶႃႈၼေႃႈ ၵူဝ်ၺႃးၾႃႉၽႃႇ ဢဝ်ၵႂႃႇဢဝ်မႃး မၼ်းၼၢင်းၵေႃႈသမ်ႉၺႃးၾႃႉၽႃႇ လူႉသဵင်ႈသၢႆၸႂ်ၵႂႃႇၶႃႈ။ ၼၢင်းသၢဝ်လႄႇ ဢႃႇယုလႆႈ 40 ပီ ပဵၼ်ၵူၼ်းဝၢၼ်ႈတွၼ်းမူင်ႈ မူႇတီႈ 3 ဢိူင်ႇၼႃးသၢႆး ၸႄႈဝဵင်းၽိပုၼ်းရၵ်ႉ ၸႄႈတွၼ်ႈဢုတွၼ်းထႃးၼီး မိူင်းထႆး ထုၵ်ႇၺႃးၾႃႉၽႃႇ လူႉသဵင်ႈသၢႆၸႂ် တီႈတူင်ႈၼႃး မိူဝ်ႈၽွင်းၶိင်ႇၶၢဝ်းယၢမ်း 3 မူင်းၶိုင်ႈ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃး မိူဝ်ႈၽွင်းတီႈမၼ်းၼၢင်းၼႆႉ ဢဝ်ဝူဝ်းၶဝ်ႈၶွၵ်ႈႁဵတ်းၼႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးၾႃႉၽူၼ် ၵူဝ်ဝူဝ်းၼႆႉ ၺႃးၾႃႉၽႃႇၼႆၼေႃႈ ဢဝ်ၵႂႃႇဢဝ်မႃးၼႆ ၾႃႉၽႃႇသႂ်ႇမၼ်းၼၢင်းၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းၼၢင်းထုၵ်ႇၺႃးၾႃႉၽႃႇ လူႉသဵင်ႈသၢႆၸႂ်လႄႈ တၢင်းၾၢႆႇၵူၼ်းဝၢၼ်ႈၶဝ် ႁၼ်ထိုင်ဝႃႈ မၼ်းဢမ်ႇမႅၼ်ႈ မၼ်းတေလႆႈဝႃႈၸိူင်ႉႁိုဝ် မၼ်းမီးလွင်ႈပႅၵ်ႇပိူင်ႈႁဵတ်းၼႆလႄႈ ပၢင်မႃႇသႃႇမၼ်းၼၢင်းၼၼ်ႉၵေႃႈ ၸတ်းႁဵတ်း 1 ဝၼ်းၵူၺ်းၼႆဢေႃႈ။ ၸွမ်းၼင်ႇလွင်ႈတၢင်းယုမ်ႇယမ် ၵူၼ်းၼႂ်းမူႇဝၢၼ်ႈၼၼ်ႉ ယုမ်ႇယမ်ဝႃႈ သင်ဝႃႈဢဝ်ၶၢပ်ႈတူဝ်မၼ်းၼၢင်းၼၼ်ႉဝႆႉလၢႆဝၼ်း ပေႃးဝႃႈၼႆၸိုင်ၼႆ တေၸၢင်ႈမီးၵူၼ်းၼႂ်းမူႇဝၢၼ်ႈၼၼ်ႉ လူႉသဵင်ႈသၢႆၸႂ် ၸွမ်းထႅင်ႈ ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈၵေႃႈဢမ်ႇဝႆႉႁိုင် ဝႆႉဝၼ်းလဵဝ်ၵူၺ်းၼႆၶႃႈ။ ၼႂ်းပၢင်မႃႇသႃႇမၼ်းၼၢင်းၼၼ်ႉၵေႃႈ မီးၽူႈယႂ်ႇၵူၼ်းလူင်ဝၢၼ်ႈ မီးၵေႃႉပဵၼ်ၽူဝ်လႄႈ မီးယၢတ်ႈပီႈၼွင်ႉ ပႃးတင်းၵူၼ်းဝၢၼ်ႈၶဝ် ၶဝ်ႈႁူမ်ႈၼႆဢေႃႈ။ ၵေႃႉပဵၼ်ၽူဝ်လၢတ်ႈဝႃႈ ၶဝ်တႄႇၼႃႈႁိူၼ်းၸွမ်းၵၼ်ႁဵဝ်ႇၵေႃႈ ယူႇၵၼ်မႃးၶၢဝ်းတၢင်း 4 ပီ ဢမ်ႇမီးလုၵ်ႈလၢင်းႁူမ်ႈၵၼ်ၶႃႈ။ မိူဝ်ႈၽွင်းတီႈဢၼ်ပဵၼ်ၼၼ်ႉ ၵေႃႉပဵၼ်ၽူဝ်တႄႉၵေႃႈ ယူႇတီႈထဵင်ၼႃးထႅင်ႈတီႈၼိုင်ႈ၊ ၵေႃႉပဵၼ်မေးသမ်ႉ ၶီႇတၢင်းလူတ်ႉၶိူင်ႈႁဵဝ်ႇၵေႃႈ ၵႂႃႇဢဝ်ဝူဝ်းဢၼ်လဵင်ႉဝႆႉၵဝ်ႈတူဝ်ၼၼ်ႉ ၶဝ်ႈၶွၵ်ႈ။ ၵွပ်ႈပိူဝ်ႈဝႃႈ မၼ်းမီးၾႃႉၽူၼ်ဝႃႈ သင်ဝႃႈႁဵတ်းၸိူင်ႉၼႆမႃး မႆႈၸႂ်ၵူဝ်ဝႃႈ ဝူဝ်းၼႆႉတေၺႃးၾႃႉၽႃႇႁဵတ်းၼႆ။ ၽိူဝ်ႇဝႃႈမၼ်းၼၢင်းၼႆႉၵေႃႈ ဢဝ်ဝူဝ်းၼႆႉၶႃႈၼႃႇ ၶဝ်ႈၶွၵ်ႈဝႃႈ သင်ဝႃႈၸိူင်ႉၼႆယဝ်ႉဝႃႈ မၼ်းၼၢင်းၵေႃႈ ပႆၵႂႃႇတီႈလူတ်ႉၶိူင်ႈၼၼ်ႉၼႃႇ သေၵေႃႈ သမ်ႉထုၵ်ႇၺႃးၾႃႉၽႃႇၶႃႈ ထိုင်တီႈပေႃးလူႉသဵင်ႈၼႆဢေႃႈ။ ၵေႃႉပဵၼ်ၽူဝ်တႄႉၵေႃႈ ပဵၼ်ၸႂ်ဢမ်ႇလီၸွမ်းတႄႉတႄႉၼႆၶႃႈ တီႈဢၼ်မေးၼၢင်းၺႃးၾႃႉၽႃႇသေ ၵိုင်ႉၵၢင်ႉလူႉသဵင်ႈသၢႆၸႂ်ၵႂႃႇ ၸိူင်ႉၼႆၼႆဢေႃႈ။ ၵေႃႉပဵၼ်ပီႈၼၢင်း ၽူႈတၢႆၶႃႈၼေႃႈ ၵေႃႈလၢတ်ႈဝႃႈ လႆႈငိၼ်းသဵင်ၾႃႉသႅၼ်ႇၾႃႉႁွင်ႉၼႃႇ ၵေႃႈပဵၼ်ၸႂ်ဢမ်ႇလီၶႃႈၼေႃႈ မႆႈၸႂ်ၸွမ်းၵေႃႉပဵၼ်ၼွင်ႉၼႃႇ ႁဵတ်းၼႆ ၵေႃႈလႆႈဢွၵ်ႇၸွမ်းႁႃ။ ၽိူဝ်ႇဝႃႈဢွၵ်ႇၸွမ်းႁႃၼႆၵေႃႈ ၵႂႃႇၺႃးၶၢပ်ႈတူဝ်ၵေႃႉပဵၼ်ၼွင်ႉၼႆၶႃႈ။ ၵေႃႈၶႂ်ႈယွၼ်းလၢတ်ႈတီႈဝိၼ်ႇၶႂၼ်ငဝ်းၼွင်ႉဝႃႈ ႁႂ်ႈၵႂႃႇႁွတ်ႈထိုင်သုၵတိ တီႈၵတ်းယဵၼ် ယႃႇပေမႆႈၸႂ်ဢီႈသင်ၼႆၼေႃႈ။ ပေႃးယဝ်ႉၵေႃႈ ယွၼ်းႁႂ်ႈၵိူတ်ႇမႃးပဵၼ်ပီႈၼွင်ႉၵၼ်ထႅင်ႈၼႆဝႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈၼေႃႈ။ လႆႈထွမ်ႇလႆႈငိၼ်းၶၢဝ်ႇဢၼ်ၼႆႉၵေႃႈ ပဵၼ်ၸႂ်ဢမ်ႇလီၸွမ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၽေးသၽႃႇဝမိူဝ်ႈလဵဝ်ၼႆႉ မၼ်းလီၵူဝ်ဝႆႉၶႃႈၼေႃႈ။ ဢေႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ ဢၼ်ၼႆႉၵေႃႈပဵၼ်ၾႃႉၽႃႇၶႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈ 4 မူင်းပၢႆၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈ ရီႇသွတ်ႉ ႁူင်းသဝ်းတီႈၼိုင်ႈ တီႈမူႇ 16 ဝၢၼ်ႈထပ်ႉပိူၵ်ႇ ဢိူင်ႇဝၢင်းပၢၼ်း ၸႄႈဝဵင်းလူမ်ႇၵဝ်ႇ ၸႄႈတွၼ်ႈၽဵတ်ႉၶျပုၼ်း မိူင်းထႆး။ မိူဝ်ႈၽွင်းၼင်ႇၼၼ်ၼၼ်ႉၼႆ ၾူၼ်လူင်ၵေႃႈတူၵ်းလူင်းမႃးၶႃႈ။ လႆႈႁူႉဝႃႈ ၾႃႉၽႃႇလူင်းမႃးတီႈ ရီႇသွတ်ႉ ႁူင်းသဝ်းၶႃႈၼေႃႈ တီႈဢၼ်ပိူၼ်ႈႁပ်ႉၶႅၵ်ႇ ၶဝ်ႁွင်ႉဝႃႈတီႈ ႁွင်ႈလုမ်းဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ ထိုင်တီႈႁဵတ်းႁႂ်ႈၾႆးလုၵ်ႉမႆႈၼင်ႇဝႆးၽႆးၶႃႈ ၽဝ်မႆႈ ထိုင်တီႈၶူဝ်းၶွင်တီႈႁူင်းသဝ်းၼၼ်ႉ လႆႈလူႉလႆႈၵွႆၵႂႃႇတင်းၼမ် ပေႃးယဝ်ႉၵေႃႈ လုၵ်ႉလၢမ်းမႆႈၵႂႃႇထႅင်ႈလင်ၼိုင်ႈ ႁဵတ်းၸိူင်ႉၼႆ။ ပဵၼ်သမ်ႉဝႃႈ မီးၾူၼ်တူၵ်းလူင်းမႃးယူႇ ဝႃႈၼႆသေတႃႉၵေႃႈယဝ်ႉၶႃႈ ၾႆးတႄႉၵေႃႈ လုၵ်ႉလၢမ်းမႆႈၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈၽွင်းတီႈဢၼ်ပဵၼ်ၼၼ်ႉသမ်ႉၼႆ ပဵၼ်ၽွင်းတီႈႁူင်းသဝ်းဢၼ်ၼႆႉၼႆႉ ပိၵ်ႉႁဵဝ်ႇၵေႃႈ ပိူဝ်ႈတႃႇမႄးၶိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆ မၼ်းဢမ်ႇမီးၵူၼ်းယူႇ ပေႃးယဝ်ႉၵေႃႈ ဢမ်ႇမီးၵူၼ်းႁဵတ်းၵၢၼ်ဝႃႈသင်ဝႃႈ ၸိူင်ႉၼႆၼၼ်ႉၼႃႇၼႄႇ။ တွၼ်ႈတႃႇၸဝ်ႈမၼ်းသမ်ႉၼႆ လႆႈဢွၵ်ႇၶၢဝ်းတၢင်းၵႂႃႇတၢင်ႇၸႄႈတွၼ်ႈၶႃႈ ၵေႃႈဢမ်ႇမီးၽူႈလႂ်ၽႂ် ၵုမ်းၶႄၾႆးၼႂ်းပွၵ်ႈၵမ်းၼၼ်ႉ ၸိူင်ႉၼႆၶႃႈဢေႃႈ။ ၾၢႆႇၼိုင်ႈၵေႃႈ ၼမ်ႉဝႃႈသင်ဝႃႈ ၸိူင်ႉၼႆၵေႃႈ သမ်ႉမီးဢမ်ႇၵုမ်ႇထူၼ်ႈပဵင်းပေႃးၶႃႈ ထိုင်တီႈႁဵတ်းႁႂ်ႈၾႆးၼႆႉ လုၵ်ႉလၢမ်းမႆႈၵႂႃႇႁႅင်း ႁဵတ်းၼႆၼၼ်ႉၼႃႇၼေႃႈ။ ၶၢဝ်းယၢမ်းသိုပ်ႇမႃးၼႆ ၵူၼ်းႁိမ်းႁွမ်းၶႃႈ ပိူၼ်ႈၵေႃႈၸွႆႈၵၼ်ဢဝ်ၼမ်ႉဢဝ်ႁၢင်ႈၼႆႉမႃးၶႄၾႆးဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၽိူဝ်ႇဝႃႈႁွတ်ႈထိုင်မႃးၶိင်ႇၶၢဝ်းယၢမ်းၵၢင်ၶမ်ႈ 5 မူင်း 58 ၼႆ ၾႆးၼႆႉၵေႃႈၸင်ႇလႆႈမွတ်ႇၼၼ်ႉၼႃႇၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း သိုပ်ႇၵႂႃႇဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးၼပ်ႉသွၼ်ႇႁူမ်ႈလွင်ႈလူႉလွင်ႈသုမ်းတႄႉၵေႃႈ လႆႈႁူႉဝႃႈ မႆႈၵႂႃႇသွင်လင်ၼၼ်ႉၼႃႇၼေႃႈ။ မၼ်းတေမီးမိူၼ်ၸိူင်ႉၼင်ႇဝႃႈ လင်ၼိုင်ႈၼႆႉ ၶဝ်တေႁဵတ်းပဵၼ်မိူၼ်ၼင်ႇဝႃႈ တီႈႁပ်ႉၶႅၵ်ႇႁႃႉသင်ႁႃႉ ႁဵတ်းၸိူင်ႉၼႆၼေႃႈ၊ တီႈၶပ်ႉၶိုင်ၵၢၼ်ၶဝ်သင်ၶဝ်ႁဵတ်းၼႆ ယဝ်ႉၵေႃႈတီႈလိုဝ်ႈႁေသင်ႁဵတ်းၼႆၼၼ်ႉၼႃႇၼေႃႈ။ ၵေႃႈသွင်လင်ၼႆၶႃႈဝႃႈ ယၢပ်ႇၾႆးမႆႈၵႂႃႇၼႆၶႃႈၼေႃႈ။ ထွမ်ႇတူၺ်းဢဝ်ၶၢဝ်ႇငၢဝ်းၸိူင်ႉၼႆၵေႃႈ လီၵူဝ်မိူၼ်ၵၼ်ၶႃႈၼေႃႈ ပီႈၼွင်ႉၶႃႈ။ မၼ်းပွင်ႇဝႃႈ ပေႃးဝႃႈၾႃႉၽႃႇလူင်းမႃးယဝ်ႉၼႆ မၼ်းၸၢင်ႈႁဵတ်းႁႂ်ႈပဵၼ်ၾႆးလုၵ်ႉမႆႈ ယဝ်ႉၵေႃႈ ၾႆးလၢမ်းမႆႈလႆႈႁဵတ်းၼႆၼေႃႈ။ ထွမ်ႇယဝ်ႉၵေႃႈ ပဵၼ်လွင်ႈတီႈလီၵူဝ်လီၾၢင်ႉဝႆႉၸိူင်ႉၼႆၼေႃႈ။ ၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းႁဝ်းၶႃႈ သၢမ်တွၼ်ႈၼႆၼေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ မိူဝ်ႈၵႆႈတီႈႁဝ်းထွမ်ႇၶၢဝ်ႇၵႂႃႇလွင်ႈၼၢင်းတီႈဢၼ်ၺႃးၾႃႉၽႃႇၼၼ်ႉၶႃႈၼႃႇ ၵူၼ်းဝၢၼ်ႈၶဝ်ဝႃႈ ဝႆႉဝၼ်းလဵဝ်ၵူၺ်း ဢမ်ႇဝႆႉလၢႆဝၼ်း ယွၼ်ႉဝႃႈပဵၼ်လွင်ႈလူႉသဵင်ႈသၢႆၸႂ် တီႈဢမ်ႇၸႂ်ႈသၽႃႇဝ ႁဵတ်းၸိူင်ႉၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းပွတ်းတွၼ်ႈပိုၼ်ႉတီႈဢၼ်ပီႈၼွင်ႉၶႃႈယူႇ ဝၢၼ်ႈဝဵင်းဢၼ်ပီႈၼွင်ႉၶႃႈယူႇၶႃႈလူး မီးလွင်ႈတၢင်းယုမ်ႇယမ်ၸိူင်ႉႁိုဝ် ၵဵဝ်ႇၵပ်းလူၺ်ႈလွင်ႈ ၵူၼ်းတီႈဢၼ်ၺႃးၾႃႉၽႃႇၸိူင်ႉၼႆ ၵူၼ်းတီႈဢၼ်ၺႃးၾႃႉၽႃႇႁေၵေႃႈ လူႉသဵင်ႈၵႂႃႇၼၼ်ႉၼႆ ႁၢမ်းဝႆႉလၢႆဝၼ်းလၢႆၶိုၼ်းၶႃႈ။ တၢင်းပွတ်းတွၼ်ႈဝၢၼ်ႈဝဵင်းပီႈၼွင်ႉႁဝ်းၶႃႈၼၼ်ႉ ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းၵႆႉၼႄၵၼ်လႆႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈဢေႃႈ မႂ်ႇသုင်ၶႃႈ။